မႂ်ႇသုင်တင်းသဵင်ႈၶႃႈ။ တူၺ်းႁၢင်ႈၽႅၼ်ႇလိၼ်ဢၼ်ၼႆႉဢိတ်းၼိုင်ႈၶႃႈ။ တူၺ်းၶႃႈလူး တီႈၼႆႈၼႆႉ ပေႃးႁဝ်းတူၺ်းၼႆ တေလႆႈႁၼ်ႁၢင်ႈလဵၵ်ႉလဵၵ်ႉၵႅပ်ႈၵႅပ်ႈၵူၺ်းၶႃႈ။ ၵူၺ်းၵႃႈ တီႈၼႆႈၼႆႉ မၼ်းလမ်ႇလွင်ႈတႃႇၵူၼ်းဢၼ်ယူႇသဝ်းၼႂ်းၵမ်ႇၽႃႇၼႆႉၵႃႈႁိုဝ်။ တီႈၼႆႈၼႆႉ ပဵၼ်တီႈဢၼ်ယိပ်းၵမ်ဝႆႉ ၵၢၼ်ပၢႆးမၢၵ်ႈမီးတင်းၵမ်ႇၽႃႇ ပဵၼ်သဵၼ်ႈသၢႆၸႂ်ဢွၼ်ႇ တွၼ်ႈတႃႇၵၢၼ်ၶူင်သၢင်ႈ ႁဵတ်းဢွၵ်ႇလႆႈၵူႈမဵဝ်းမဵဝ်းတင်းၵမ်ႇၽႃႇၼၼ်ႉၶႃႈဢေႃႈ။ တီႈၼႆႈၼႆႉ ႁွင်ႉဝႃႈ သူပ်းၼမ်ႉႁေႃႇမုတ်ႉ ဢမ်ႇၼၼ်ၵေႃႈ ႁွင်ႈၼမ်ႉႁေႃႇမုတ်ႉ။ မၢၼ်ႈၶဝ်တႄႉဝႃႈ ႁေႃႇမုတ်ႉ ယီႇလႅတ်ႉၸႃး ၼႆၶႃႈဢေႃႈ။ တီႈသူပ်းၼမ်ႉ ႁွင်ႈၼမ်ႉႁေႃႇမုတ်ႉၼႆႉ သင်ၸိူင်ႉဝႃႈ မၢၵ်ႇၵွင်ႈတႅၵ်ႇၵႂႃႇၼိုင်ႈႁူၺ်ႇ မၢၵ်ႇတႅၵ်ႇၵႂႃႇၼိုင်ႈလုၵ်ႈၼႆတႄႉ ဢိင်ၼိူဝ်ႁႅင်းမၢၵ်ႇၵွင်ႈမၢၵ်ႇၽုင်းၸိူဝ်းၼၼ်ႉသေ ၼမ်ႉမၼ်းမဵၼ် ဢမ်ႇၼၼ်ၵေႃႈ ၼမ်ႉမၼ်းလူတ်ႉၵႃး ၼမ်ႉမၼ်းၸၢၵ်ႈ ၼမ်ႉမၼ်းထၢတ်ႈ ဢၼ်ႁဝ်းၶႃႈဢွၼ်ၵၼ်ဢဝ်ၸႂ်ႉယူႇၵူႈဝၼ်းဝၼ်းၼႆႉ ၶၼ်မၼ်းတေၵျွၵ်းၶိုၼ်ႈ ၵႃႈဝႃႈၵႃႈပဵၼ်ၶႃႈဢေႃႈ။ သူပ်းၼမ်ႉ ႁွင်ႈၼမ်ႉႁေႃႇမုတ်ႉ ဢၼ်ဝႃႈၼႆႉ ပဵၼ်သဵၼ်ႈတၢင်းသၢႆၼမ်ႉ ၵူတ်ႉပၢင်ႇလၢႆႇပႃႇသျၢၼ်း လႄႈ ၵူတ်ႉပၢင်ႇလၢႆႇဢူဝ်ႇမၢၼ်ႇ ၵွင်ႉသၢၼ်ၵၼ်ၼၼ်ႉၶႃႈယဝ်ႉ။ ၽၢႆႇႁွင်ႇတေမီးမိူင်းဢီႇရၢၼ်ႇ၊ ၽၢႆႇၸၢၼ်းမီးမိူင်းဢူဝ်ႇမၢၼ်ႇ လႄႈ မိူင်း UAE။ ၼႂ်းႁွင်ႈသူပ်းၼမ်ႉႁေႃႇမုတ်ႉၼႆႉ တီႈဢၼ်ၵႅပ်ႈသေပိူၼ်ႈ မီး 21 လၵ်း ၵႂၢင်ႈမွၵ်ႈၵႃႈၼႆႉၵူၺ်းၶႃႈ။ သၢႆၼမ်ႉတီႈဢၼ်ႁိူဝ်းသၢင်ႇၽေႃးၵႂႃႇမႃးလႆႈၼၼ်ႉၸမ်ႉ တၢင်းၵႂၢင်ႈမၼ်းတေမီးမွၵ်ႈ 2 လၵ်း။ တီႈၼႆႈၼႆႉ ႁဵတ်းသင်လႄႈ မၼ်းလမ်ႇလွင်ႈတႃႇတင်းၵမ်ႇၽႃႇလႃႇၼႆ ၼမ်ႉမၼ်းလူတ်ႉၵႃး ၼမ်ႉမၼ်းၸၢၵ်ႈၸိူဝ်းၼႆႉ ဢၼ်ႁဝ်းၶႃႈၸႂ်ႉတိုဝ်းယူႇၵူႈဝၼ်းမိူင်းၵူၼ်း ၼိူဝ်ၵမ်ႇၽႃႇၼႆႉတင်းသဵင်ႈၼေႃႈ ႁႃႈပုၼ်ႈၼိုင်ႈပုၼ်ႈ ဢမ်ႇၼၼ်ၵေႃႈ တႃႇ 20% ၼႆႉ လုၵ်ႉတီႈသူပ်းၼမ်ႉ လုၵ်ႉတီႈႁွင်ႈၼမ်ႉႁေႃႇမုတ်ႉၼႆႉမႃးၶႃႈဢေႃႈ။ မိူၼ်ၼင်ႇ မိူင်းသေႃႇတီႇဢႃႇရေႇပီးယႃး၊ မိူင်းၵူႇဝဵတ်ႉ၊ မိူင်းဢီႇရၢၼ်ႇ လႄႈ မိူင်း UAE ၼမ်ႉမၼ်းဢၼ်ဢွၵ်ႇတီႈမိူင်းၸိူဝ်းၼႆႉၵေႃႈ လႆႈလတ်းႁွင်ႈၼမ်ႉႁေႃႇမုတ်ႉၼႆႉသေ ၸင်ႇသိုပ်ႇၶဝ်ႈၸူး ၼႂ်းတႅဝ်းၵၢတ်ႇလုမ်ႈၾႃႉၶႃႈဢေႃႈ။ ဝူၼ်ႉၸၢမ်းတူၺ်းယူဝ်းယူဝ်းၵူၺ်း ဢမ်ႇတၢပ်ႈလူဝ်ႇဝူၼ်ႉလိုၵ်ႉလိုၵ်ႉသင်ၶႃႈ။ သင်ၸိူင်ႉဝႃႈ ဢိုတ်းပႅတ်ႈသဵၼ်ႈတၢင်းသၢႆၼမ်ႉဢၼ်ၼႆႉၼႆၶႃႈလူး တေပဵၼ်ႁိုဝ်ၶႃႈ။ ၶူင်းၵၢၼ်ၸၢၵ်ႈၼႂ်းလုမ်ႈၾႃႉလႂ်၊ လူတ်ႉၵႃး ႁိူဝ်းမိၼ် ႁိူဝ်းသၢင်ႇၽေႃးလႂ် တၵ်းတေထူပ်းပၼ်ႁႃယႂ်ႇလူင်တႄႉတႄႉၶႃႈဢေႃႈ။ တူၺ်းဢဝ်ဢၼ်ပဵၼ်ယူႇမိူဝ်ႈလဵဝ်ၵူၺ်းၵေႃႈ ႁူႉလႆႈယဝ်ႉၶႃႈ။ ၵွပ်ႈသင်လႄႈ တီႈၼႆႈၼႆႉ ပဵၼ်တီႈမႆႈၸႂ်တွၼ်ႈတႃႇတင်းၵမ်ႇၽႃႇလႃႇၼႆ ၵွပ်ႈပိူဝ်ႈမိူင်းဢီႇရၢၼ်ႇ လႄႈ မိူင်းဝၼ်းတူၵ်းၶဝ် ၵႆႉၵႆႉမီးလွင်ႈၶဵင်ႈၶႅင်တေႃႇၵၼ်၊ ၵႆႉၵႆႉမီးလွင်ႈတွၵ်ႇတႅၵ်ႇတေႃႇၵၼ်ၼၼ်ႉၶႃႈယဝ်ႉ။ ၵဵဝ်ႇၵပ်းလူၺ်ႈတီႈၼႆႈသေ ပေႃးႁဝ်းၶႃႈ ၶွၵ်ႈတူၺ်းၶိုၼ်း ပိုၼ်းဝၼ်းလင်မၼ်းၼႆ မိူဝ်ႈႁူဝ်ပၢၵ်ႇပီ 16 ၼၼ်ႉ ပေႃႇတူႇၵီႇၶဝ် ယၢမ်ႈသိမ်းဢဝ်ၼႃႈလိၼ်တီႈၼႆႈသေ ၵေႃႇသၢင်ႈတပ်ႉၶၢမ်ႇ တီႈၵုၼ်ႁေႃႇမုတ်ႉၼႆႉၶႃႈဢေႃႈ။ ဝၢႆးမႃး ဢင်းၵိတ်ႉၶဝ် ႁူမ်ႈမိုဝ်းၵၼ်တင်း တပ်ႉသိုၵ်းၼႂ်းပိုၼ်ႉတီႈသေ ႁေႃႈဢွၵ်ႇပေႃႇတူႇၵီႇၶဝ်။ ဝၢႆးၼၼ်ႉၵေႃႈ ၵုၼ်တီႈၼႆႈၼႆႉ လႆႈတူၵ်းၵႂႃႇတႂ်ႈဢႃႇၼႃႇဢေႃးၸႃႇ ဢင်းၵိတ်ႉၶဝ်ၶႃႈဢေႃႈ။ ပီ 1979 မိူဝ်ႈမိူင်းဢီႇရၢၼ်ႇ ပႆႇပႃးႁဵတ်းၵၢၼ်လုၵ်ႉၽိုၼ်ႉၼၼ်ႉ တီႈႁွင်ႈသူပ်းၼမ်ႉႁေႃႇမုတ်ႉၼႆႉ ၶုၼ်ႁေႃၶမ်းဢီႇရၢၼ်ႇ ၸဝ်ႈႁေႃၶမ်းသျႃး ဢဝ်တပ်ႉႁၢၼ်မၼ်းသေ ယၢမ်ႈၵႂႃႇဢဝ်ႁူမ်ႇလူမ်ႈ ၵူတ်ႉပၢင်ႇလၢႆႇၸိူဝ်းၼႆႉမႃးၶႃႈဢေႃႈ။ ပီ 1980 မိူဝ်ႈမိူင်းဢီႇရၢၼ်ႇ လႄႈ မိူင်းဢီႇရၢၵ်ႈ ပဵၼ်ပၢင်တိုၵ်းၵၼ်ၼၼ်ႉၵေႃႈ ၵဝ်ၽဝ်ပႅတ်ႈႁိူဝ်းသၢင်ႇၽေႃးမႂ်း၊ မႂ်းၽဝ်ပႅတ်ႈႁိူဝ်းသၢင်ႇၽေႃးတၢင်ႇၼမ်ႉမဵၼ်ၵဝ် ယႃႉၵၢၼ်ပၢႆးမၢၵ်ႈမီးၵၼ်မႃး ၸိူင်ႉၼႆၶႃႈဢေႃႈ။ မိူဝ်ႈယၢမ်းၼၼ်ႉ ဢမေႇရိၵၢၼ်ႇသမ်ႉ ၼႂ်းလုမ်ႈၾႃႉၼႆႉ ၵူဝ်ၼမ်ႉမဵၼ်ၶၢတ်ႇၵႂႃႇၼႆလႄႈ ၸင်ႇဝႃႈလႆႈဢဝ်တပ်ႉသိုၵ်းမၼ်းမႃးဢဝ်ႁူမ်ႇလူမ်ႈပၼ် ႁိူဝ်းသၢင်ႇၽေႃးတၢင်ႇၼမ်ႉမၼ်းမဵၼ်ၸိူဝ်းၼၼ်ႉၶႃႈဢေႃႈ။ မိူၼ်ၼင်ႇမိူင်းဢီႇရၢၼ်ႇၼႆႉ ၶဝ်မီးလွင်ႈၶဵင်ႈၶႅင်တေႃႇၵၼ်တင်းမိူင်းဢမေႇရိၵၢၼ်ႇ။ သင်ဢမေႇရိၵၢၼ်ႇႁိပ်ႇငႅၼ်း ၵၢၼ်ပၢႆးမၢၵ်ႈမီးမိူင်းဢီႇရၢၼ်ႇႁိုဝ် ဢိုတ်းပႅတ်ႈသဵၼ်ႈတၢင်းၵၢၼ်ၵႃႉၶၢႆမိူင်းဢီႇရၢၼ်ႇႁိုဝ်ၼႆ မိူင်းဢီႇရၢၼ်ႇၵေႃႈ ႁဝ်းတေတတ်းပႅတ်ႈ ႁဝ်းတေပိၵ်ႉပႅတ်ႈ သဵၼ်ႈတၢင်းႁိူဝ်းသၢင်ႇၽေႃးတၢင်ႇၼမ်ႉမဵၼ်ပႅတ်ႈ ႁဵတ်းၼႆမႃးတႃႇသေႇၶႃႈ။ ဢဝ်တီႈႁွင်ႈသူပ်းၼမ်ႉႁေႃႇမုတ်ႉၼႆႉသေ လွၵ်ႇငိုတ်ႈ မိပ်ႇငႅၼ်းၶိုၼ်းဢမေႇရိၵၢၼ်ႇမႃး ၸိူင်ႉၼႆတႃႇသေႇယဝ်ႉၶႃႈ။ ၵွပ်ႈၼၼ်လႄႈ မိူၼ်ၶႃႈလၢတ်ႈၵႂႃႇမိူဝ်ႈၵႆႈၼၼ်ႉၶႃႈၼႃႇ၊ သင်ဝႃႈမၢၵ်ႇဢမေႇရိၵၢၼ်ႇမႃးတႅၵ်ႇတီႈၼႆႈၼိုင်ႈလုၵ်ႈ မၢၵ်ႇၵွင်ႈဢမေႇရိၵၢၼ်ႇၼိုင်ႈႁူၺ်ႇမႃးလၼ်ႇတီႈၼႆႈ ပေႃးၼႆတႄႉ ႁွင်ႈသူပ်းၼမ်ႉပၢင်ႇလၢႆႇႁေႃႇမုတ်ႉတီႈၼႆႈၵေႃႈ တၵ်းတေဢိုတ်းၵႂႃႇ။ ပေႃးသဵၼ်ႈတၢင်းသၢႆၼမ်ႉတီႈၼႆႈဢိုတ်း ၼမ်ႉမၼ်းလူတ်ႉၵႃးၵေႃႈ တၵ်းတေယိုတ်းၵႂႃႇ၊ ၶၼ်ၼမ်ႉမၼ်းၵေႃႈ တၵ်းတေၶိုၼ်ႈၵမ်းလဵဝ်ၶႃႈဢေႃႈ။ ၼမ်ႉမၼ်းမဵၼ် ဢၼ်တေႃႉဢွၵ်ႇတီႈသူပ်းၼမ်ႉႁေႃႇမုတ်ႉၼႆႉ ၼိုင်ႈဝၼ်းၼိုင်ႈဝၼ်း ၼပ်ႉပုင်းပီႇပႃႇမၼ်း မွၵ်ႈ 20 လၢၼ်ႉ ဢမ်ႇၼၼ်ၵေႃႈ 21 လၢၼ်ႉ။ ဢၼ်တေႃႉဢွၵ်ႇတီႈသူပ်းၼမ်ႉမလႄးၵႃႇၼၼ်ႉသမ်ႉ ၼိုင်ႈဝၼ်းၼိုင်ႈဝၼ်းလႂ် ၼပ်ႉပုင်းပီႇပႃႇမၼ်း တေႃႉဢွၵ်ႇလႆႈမွၵ်ႈ 15 လၢၼ်ႉ။ ဢၼ်တေႃႉဢွၵ်ႇတီႈႁွင်ႈၼမ်ႉသူးဢႅတ်ႉၼၼ်ႉသမ်ႉ ၼိုင်ႈဝၼ်းၼိုင်ႈဝၼ်းလႂ် ၼပ်ႉပုင်းပီႇပႃႇမၼ်းမွၵ်ႈ 5 လၢၼ်ႉ ဢမ်ႇၼၼ်ၵေႃႈ 6 လၢၼ်ႉ ၵႃႈၼႆႉၶႃႈဢေႃႈ။ ၶႃႈၶႂ်ႈဝႃႈၼႆႉ ဢၼ်တေႃႉဢွၵ်ႇတီႈသူပ်းၼမ်ႉႁေႃႇမုတ်ႉၼႆႉ ၼမ်သေပိူၼ်ႈယဝ်ႉၶႃႈ။ သင်ၸိူဝ်ႉဝႃႈ ပိၵ်ႉပႅတ်ႈတီႈႁွင်ႈၼမ်ႉႁေႃႇမုတ်ႉၼၼ်ႉၼႆ တေႃႉဢွၵ်ႇၵႂႃႇတၢင်ႇတၢင်းဢမ်ႇလႆႈႁႃႉၼႆ တေမီးၶေႃႈထၢမ်မႃးၸိူင်ႉၼႆၶႃႈ။ ဢေႃႈၶႃႈ တေႃႉဢွၵ်ႇလႆႈယူႇၶႃႈ။ မိူၼ်ၼင်ႇမိူင်း UAE မိူင်းသေႃႇတီႇဢႃႇရေႇပီးယႃး ၸိူဝ်းၼႆႉ ႁဵတ်းလွတ်ႇလဵၵ်းလူင်လူင်သေ လတ်းၶၢမ်ႈႁူၺ်ႈၶၢမ်ႈလွႆ လတ်းၶၢမ်ႈပၢင်ႇႁၢတ်ႇသၢႆးသေ တေႃႉသူင်ႇဢွၵ်ႇၵူႈဝၼ်းယူႇၶႃႈ။ ၵူၺ်းၵႃႈ မၼ်းဢမ်ႇတေႃႉလႆႈၼမ်မိူၼ်ၼင်ႇ တၢင်ႇႁိူဝ်းသၢင်းပေႃးသေ တေႃႉတၢင်ႇဢွၵ်ႇ ဝႃႈၼႆၶႃႈဢေႃႈ။ ၵွပ်ႈပိူဝ်ႈလွင်ႈၸိူဝ်းၼႆႉသေလႄႈ မိူင်းဢမေႇရိၵၢၼ်ႇ မိူင်းၶႄႇ မိူင်း EU ၶဝ် ၸင်ႇဝႆႉလွင်ႈသဵၼ်ႈတၢင်းသၢႆၼမ်ႉႁေႃႇမုတ်ႉၼႆႉပဵၼ်ယႂ်ႇ ၶတ်းၸႂ်ႁႂ်ႈသၢႆသဵၼ်ႈတၢင်းၼမ်ႉႁေႃႇမုတ်ႉၼႆႉ ပိုတ်ႇဝႆႉသေႇသေႇၼၼ်ႉၶႃႈယဝ်ႉ။ ၵူႈမိူင်းမိူင်းၵေႃႈ ယုမ်ႇယမ်မၵ်းမၼ်ႈဝႆႉဝႃႈ တီႈႁွင်ႈၼမ်ႉႁေႃႇမုတ်ႉၼႆႉ ပဵၼ်တီႈၵူႈမိူင်းမိူင်းပိုင်ႈလႄႈ မိူင်းလႂ် ႁိူဝ်းသၢင်းပေႃးတၢင်ႇၼမ်ႉမဵၼ်ၶွင်မိူင်းလႂ်သေမဝ်ႇဝႃႈ မီးသုၼ်ႇၵႂႃႇမႃးလႆႈၵူႈၶၢဝ်း ဝႃႈၼႆၶႃႈဢေႃႈ။ ၵူၺ်းၵႃႈ ၽွင်းပဵၼ်ပၢင်တိုၵ်းသိုၵ်းလူင်ၸိူင်ႉၼင်ႇၼႆၼႆႉ ၽၢႆႇဢီႇရၢၼ်ႇၶဝ်ပိုၼ်ၽၢဝ်ႇဝႆႉ ႁိူဝ်းသၢင်းပေႃးလမ်းလႂ်သေမဝ်ႇဝႃႈ ပေႃးလတ်းၽၢၼ်ႇတီႈသူပ်းၼမ်ႉႁေႃႇမုတ်ႉၼႆႉၸိုင် တေၽဝ်ၾႆးပႅတ်ႈ ဝႃႈၼႆၶႃႈဢေႃႈ။ မိူဝ်ႈမိူင်းဢီႇရၢၼ်ႇလႄႈ မိူင်းဢီႇရၢၵ်ႈ ပဵၼ်ပၢင်တိုၵ်းၵၼ်ၼၼ်ႉၵေႃႈ မိူင်းဢီႇရၢၼ်ႇ ယၢမ်ႈႁဵတ်းၼႆမႃးယဝ်ႉၶႃႈ။ မိူၼ်ၼင်ႇ ဢဝ်မၢၵ်ႇၼူၾႆးတၢင်ႇႁိူဝ်းသၢင်းပေႃး ပဵၼ်ၽုင်ပဵၼ်ၵဵၼ် လိုပ်ႈလမ်းယိုဝ်းသႂ်ႇႁိူဝ်းသၢင်းပေႃးတၢင်ႇၼမ်ႉမဵၼ် ႁဵတ်းၼႆမႃးၶႃႈဢေႃႈ။ တူၺ်းပုင်ႇၶႅပ်းႁၢင်ႈဢၼ်ၼႆႉၶႃႈ ဢီႇရၢၼ်ႇၶဝ် ယၢမ်ႈႁဵတ်းၸိူင်ႉၼႆမႃးၶႃႈဢေႃႈ။ ပေႃးၼၼ် ဢဝ်ႁိူဝ်းသၢင်းပေႃးလမ်ၼမ်ႉ တေႃႉဢွၵ်ႇဢဝ်ဢမ်ႇလႆႈႁႃႉၼႆ တီႈၼႃႈႁွင်ႈၼမ်ႉႁေႃႇမုတ်ႉ ဢၼ်ဢီႇရၢၼ်ႇၶဝ်ၵုမ်းၵမ်ဝႆႉၼၼ်ႉ ဢီႇရၢၼ်ႇၶဝ်ဢဝ်မၢၵ်ႇၽင်ဝႆႉတႂ်ႈပိုၼ်ႉၼမ်ႉ တင်းၼမ်တင်းလၢႆ။ မၢၵ်ႇၸိူဝ်းၼႆႉ မီးႁႅင်းတႅၵ်ႇ ႁဵတ်းႁႂ်ႈႁိူဝ်းသၢင်းပေႃးလမ်ၼမ်ႉ လူႉလႅဝ်လႆႈၵမ်းလဵဝ် ဝႃႈၼႆၶႃႈဢေႃႈ။ လႆႈႁူႉဝႃႈ ဢီႇရၢၼ်ႇၶဝ်ၽင်မၢၵ်ႇလမ်ၼမ်ႉ တီႈတႂ်ႈၼမ်ႉပၢင်ႇလၢႆႇ ဢၼ်ၶဝ်ၵုမ်းၵမ်ဝႆႉၼၼ်ႉ မီးၼမ်ၼႃၼႆၶႃႈ။ ၼႆႉတႄႉ ၶႃႈလၢတ်ႈၼႄလွင်ႈတၢင်းမၼ်းၶႃႈၵႂႃႇ။ တီႈတႄႉၵေႃႈ တီႈၵေးၼမ်ႉႁေႃႇမုတ်ႉၼႆႉ လႆႈႁူႉဝႃႈတႄႉ တၢင်းလိုၵ်ႉမၼ်း လိုၵ်ႉမွၵ်ႈ 50 မီႇတိူဝ်ႇ။ ပေႃးဢဝ်ပေႇဢဝ်ထတ်းမၼ်းဝႃႈၵေႃႈ တေမီးမွၵ်ႈ 160 ထတ်း တေလိုၵ်ႉမွၵ်ႈၼၼ်ႉၵူၺ်းလႄႈ ဢမ်ႇပေႃးတႃႇႁိူဝ်းသၢင်းပေႃးလမ်ၼမ်ႉ ၵႂႃႇမႃးလႆႈလီလီ ဝႃႈၼႆၶႃႈ။ ၵမ်းၼႆႉ သင်တီႈႁွင်ႈၵေးၼမ်ႉႁေႃႇမုတ်ႉၼႆႉ မီးပၼ်ႁႃမႃးၼႆၸိုင် တီႈဢၼ်တေတုမ်ႉတိူဝ်ႉႁႅင်းၼၼ်ႉ ပဵၼ်တၢင်းလႂ်လႃႇၼႆ ပဵၼ်တီႈၵုၼ်ဢေးသျႃးႁဝ်းၼႆႉၶႃႈဢေႃႈ။ ၼမ်ႉမဵၼ်ဢၼ်ဢွၵ်ႇတီႈဢီႇရၢၼ်ႇလႄႈ ၵူတ်ႉပၢင်ႇလၢႆႇပႃးသျၢၼ်းၼၼ်ႉ တႃႇ 70% ပၢႆၼႆႉ တေႃႉတၢင်ႇပၼ် မိူၼ်ၼင်ႇ မိူင်းၶႄႇ မိူင်းဢိၼ်းတီးယႃး မိူင်းၵျပၢၼ်ႇလႄႈ မိူင်းၵူဝ်းရီးယႃးၸၢၼ်းၶႃႈ။ သင်ဝႃႈပိၵ်ႉပႅတ်ႈသဵၼ်ႈတၢင်းႁွင်ႈၵေးၼမ်ႉႁေႃႇမုတ်ႉၼႆႉ ပေႃးၼႆ ၼမ်ႉမၼ်းလူတ်ႉၵႃး တေလႆႈႁႃယၢပ်ႇႁႃယဵၼ်းမႃး။ ၼႂ်းဢေးသျႃးတင်းသဵင်ႈ ၽၢႆႇတေႃႉတၢင်ႇၵုၼ်ႇ ၶူင်းၵၢၼ်ႁဵတ်းဢွၵ်ႇ လွင်ႈၵိၼ်လွင်ႈယမ်ႉ ၶိူင်ႈၸႂ်ႉတိုဝ်းတင်းသဵင်ႈ တေမီးလွင်ႈယၢပ်ႇ။ ပေႃးမီးလွင်ႈယၢပ်ႇမႃးၵေႃႈ ၶၼ်ၵုၼ်ႇတေၶိုၼ်ႈၵႃႈဝႃႈၵႃႈပဵၼ် ၵူၼ်းမိူင်းၵေႃႈ တေၵိၼ်းၼၼ်ႉၶႃႈဢေႃႈ။ ဢမ်ႇဝႃႈၵူၼ်းၼႂ်းၵုၼ်ဢေးသျႃးၵူၺ်း ၵူၼ်းၼႂ်းယူးရူပ်ႉ ၵူၼ်းဢၼ်မီးၼႂ်းၵမ်ႇၽႃႇတင်းသဵင်ႈယဝ်ႉၶႃႈ။ တိုၼ်းမုင်ႈမွင်းဝႃႈ တီႈသူပ်းၼမ်ႉႁေႃႇမုတ်ႉၼၼ်ႉ ႁႂ်ႈမီးလွင်ႈၵတ်းၵတ်းယဵၼ်ယဵၼ် ယႃႇႁႂ်ႈမီးလွင်ႈသုၵ်ႉယုင်ႈဢူၼ်ၵဝ်းသင်ၼႆၵူၺ်းၶႃႈဢေႃႈ။ ဢေႃႈၶႃႈ ၼႆႉတႄႉပဵၼ်လွင်ႈသူပ်းၼမ်ႉႁေႃႇမုတ်ႉ မၼ်းလမ်ႇလွင်ႈတႃႇၵူၼ်းဢၼ်ယူႇသဝ်းၼႂ်းၵမ်ႇၽႃႇၼႆႉၵႃႈႁိုဝ်။ သမ်ႉထႅင်ႈ တီႈၼၼ်ႈၼၼ်ႉ ပေႃးႁဝ်းၶႃႈဝႃႈ မၼ်းပဵၼ်တီႈထူၺ်ႈၸႂ် တႃႇၵူၼ်းႁဝ်းတီႈၼိုင်ႈ ပေႃးဝႃႈၼႆ ယင်းတေဢမ်ႇၽိတ်းၵွၼ်ႇၶႃႈ။ ၵမ်းၼႆႉ မၢင်ၸိူဝ်းသမ်ႉတေၶႂ်ႈထၢမ်ဝႃႈ ဢီႇရၢၼ်ႇၼႆႉ ဢၼ်မၼ်းပဵၼ်ပၼ်ႁႃၵၼ်ၼၼ်ႉ ဢမေႇရိၵၢၼ်ႇလႄႈ ဢိတ်ႇသရေးၵူၺ်း ႁဵတ်းသင်သမ်ႉဢိုတ်းပႅတ်ႈသဵၼ်ႈတၢင်းႁေႃႇမုတ်ႉ။ ယွၼ်ႉမၼ်းႁဵတ်းၼႆလႄႈ ၵူၼ်းတင်းၵမ်ႇၽႃႇ ဢၼ်ဢမ်ႇၵဵဝ်ႇၵၼ်သင်တင်းပၢင်တိုၵ်းၼၼ်ႉ လႆႈၺႃးတၢင်းယၢပ်ႇၽိုတ်ႇမူတ်း။ တေၶႂ်ႈမီးၶေႃႈထၢမ်ၸိူင်ႉၼႆမႃးၶႃႈဢေႃႈ။ ဢေႃႈၶႃႈ လွင်ႈၼႆႉ ဢီႇရၢၼ်ႇဢမ်ႇႁူႉဢမ်ႇၸႂ်ႈၶႃႈ ႁူႉၶႃႈဢေႃႈ။ ယိူင်းဢၢၼ်းမၼ်းတႄႉ ၶႂ်ႈႁႂ်ႈၵူၼ်းတင်းၵမ်ႇၽႃႇၶဝ် ဢွၼ်ၵၼ်မိပ်ႇငႅၼ်း ႁႂ်ႈဢမေႇရိၵၢၼ်ႇၶဝ် ၵိုတ်းပၢင်တိုၵ်းၼၼ်ႉၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇမိူဝ်ႈၼႆႉတႄႉ မီးၼႆၵူၺ်းၶႃႈ။ ၸူမ်းသိူဝ်းၵွပ်ႈၸႂ်ထိုင် ၸိူဝ်းမႃးပၼ်ၼႄပၼ်ႁႅင်းယူႇတႃႇသေႇၶႃႈ။ ႁႂ်ႈလွတ်ႈၽေးၵူႈၵေႃႉသေၵမ်း။ မႂ်ႇသုင်တင်းသဵင်ႈၶႃႈ။